လၢတ်ႈလူၺ်ႈလွင်ႈတၢင်းတုၵ်ႉ တွၼ်ႈထီႉ 5 ၵဵဝ်ႇၵပ်းလူၺ်ႈလွင်ႈ ယိပ်းမၼ်ႈပၼ်ႈၵႅၼ်ႇ ၼႂ်းၶူဝ်းၶွင် ၵူႈပိူင်ပိူင်၊ ၵဵဝ်ႇၵပ်းလူၺ်ႈလွင်ႈ ယိပ်းမၼ်ႈပၼ်ႈၵႅၼ်ႇ ၼႂ်းၶၼ်ႇထႃႇတူဝ်ၶိင်း တင်းသဵင်ႈ။ ပဵၼ်ၽူႈဢၼ်ဢမ်ႇမေႃပွႆႇဝၢင်း ပဵၼ်မိူၼ်ၸိူင်ႉၼင်ႇ ၵူၼ်းႁၢပ်ႇၶွင်ၼၵ်းဝႆႉၼိူဝ်မႃႇ ႁဵတ်းၸိူင်ႉၼၼ်။ ၵူႈလွင်ႈလွင်ႈၸိူဝ်းၼႆႉ ပဵၼ်တၢင်းတုၵ်ႉဢၼ်ယႂ်ႇလူင် တွၼ်ႈတႃႇၵူၼ်းမၼုသတင်းလၢႆ ဢၼ်ဢမ်ႇမေႃပွႆႇဝၢင်း။ ပဵၼ်ၽူႈဢၼ်ဢမ်ႇႁူႉဝႃႈ ၶၼ်ႇထႃႇတူဝ်ၶိင်းတင်းသဵင်ႈၼႆႉ ဢမ်ႇၸႂ်ႈၶွင်ႁဝ်း။ ပဵၼ်ၽူႈဢမ်ႇႁူႉဝႃႈ ၶူဝ်းၶွင်ငိုၼ်းၶမ်းတင်းသဵင်ႈၼႆႉ ဢမ်ႇၸႂ်ႈၶွင်ႁဝ်း။ မၼ်းပဵၼ်ၶွင်ဢမ်ႇမၼ်ႈဢမ်ႇၵိုမ်း။ လုၵ်ႈၵမ်ႇၽႃႇၼႆႉၵေႃႈ ပဵၼ်ၶွင်ဢမ်ႇမၼ်ႈဢမ်ႇၵိုမ်း။ ၶူဝ်းၶွင်ငိုၼ်းၶမ်းတင်းသဵင်ႈၵေႃႈ ပဵၼ်ၶွင်ဢမ်ႇမၼ်ႈဢမ်ႇၵိုမ်း။ ၶၼ်ႇထႃႇတူဝ်ၶိင်းႁဝ်းၼႆႉၵေႃႈ ပဵၼ်ၶွင်ဢမ်ႇမၼ်ႈဢမ်ႇၵိုမ်း။ ၵူႈၸိူဝ်ႉၵူႈလွင်ႈ တိုၼ်းဢမ်ႇမီးသင်ပဵၼ်ၶွင်ႁဝ်း။ ပေႃးဝၼ်းၼိုင်ႈ ၶၼ်ႇထႃႇတူဝ်ၶိင်းၶွင်ႁဝ်းၼႆႉ တႅၵ်ႇၵွႆ တၢႆၵႂႃႇယဝ်ႉ ၵူႈၸိူဝ်ႉၵူႈလွင်ႈ ဢၼ်ႁဝ်းဝႃႈပဵၼ်ၶွင်ႁဝ်းတင်းသဵင်ႈၼၼ်ႉ ဢမ်ႇၸွႆႈသင်ႁဝ်းလႆႈ လႄႈ ႁဝ်းၵေႃႈဢမ်ႇၸၢင်ႈဢဝ်ၶွင်ၸိူဝ်းၼၼ်ႉၵႂႃႇၸွမ်းတၢင်းတၢႆၶွင်ႁဝ်းလႆႈ။ ၵူၺ်းမီးတၢင်းလီတၢင်းၸႃႉ ဢၼ်ႁဝ်းလႆႈႁဵတ်းသၢင်ႈလူၺ်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၶွင်ႁဝ်းၸိူဝ်းၼၼ်ႉၵူၺ်း ဢၼ်တေၸပ်းၸွမ်းႁွမ်းပႆ ၽၢႆႇလင်တၢင်းတၢႆႁဝ်းၼၼ်ႉလႆႈ။ လွင်ႈဢၼ်ဝႃႈ ၵူႈၸိူဝ်ႉၵူႈလွင်ႈတင်းသဵင်ႈၼၼ်ႉ ဢမ်ႇၸႂ်ႈၶွင်ႁဝ်းၼၼ်ႉ ပဵၼ်ၸိူင်ႉႁိုဝ်။ တီႈၶၼ်ႇထႃႇတူဝ်ၶိင်းၶွင်ႁဝ်းၼႆႉ ယႃႇပေၸဵပ်းၶႆႈလႄႈ ၼႆၵေႃႈ ဢမ်ႇႁၢမ်ႈသီးလႆႈ။ ယႃႇပေၵႄႇထဝ်ႈ ၼႆၵေႃႈ ဢမ်ႇႁၢမ်ႈသီးလႆႈ။ ယႃႇပေတၢႆ ၼႆၵေႃႈ ဢမ်ႇႁၢမ်ႈသီးလႆႈ။ ပဵၼ်ၶွင်ဢၼ်ႁဝ်းဢမ်ႇၵုမ်းထိင်းလႆႈ ဢမ်ႇပိုင်ႈငမ်းမၼ်းလႆႈ။ ၸႂ်ဢၼ်ဝႃႈပဵၼ်ၶွင်ႁဝ်းၼႆႉၵေႃႈ ယႃႇပေဝူၼ်ႉထိုင်လွင်ႈၼၼ်ႉ ယႃႇပေဝူၼ်ႉထိုင်လွင်ႈၼႆႉ ၼႆၵေႃႈ ဢမ်ႇႁၢမ်ႈသီးလႆႈ။ ၵွပ်ႈၸိူင်ႉၼၼ် တင်းတူဝ် တင်းၸႂ် တင်းသဵင်ႈၼႆႉ တိုၼ်းဢမ်ႇၸႂ်ႈၶွင်ႁဝ်း။ ၵွပ်ႈပိူဝ်ႈဝႃႈ ႁဝ်းဢမ်ႇၵုမ်းထိင်းမၼ်းလႆႈ ႁဝ်းဢမ်ႇဢုပ်ႉပိူင်ႇမၼ်းလႆႈ။ မၼ်းပဵၼ်ၶွင်ဢမ်ႇၸႂ်ႈၶွင်ႁဝ်း ပဵၼ်ၶွင်ၶၢမ်ႇယၢပ်ႇ ပဵၼ်ၶွင်ဢမ်ႇထွမ်ႇၵႂၢမ်း ပဵၼ်ၶွင်တိုၼ်းႁဵတ်းႁၢႆႉၵႂႃႇ။ ပေႃးဝၼ်းၼိုင်ႈ တူဝ်ၵႃႇယၶၼ်ႇထႃႇလူင်ၼႆႉ ၶၢတ်ႇၸႂ်တၢႆၵႂႃႇ ၵူၺ်းမီးၵူႇပဵၼ်တီႈဝၢင်းၶၢပ်ႈတူဝ် တေမီးပီႈၼွင်ႉၸိူဝ်ႉၶိူဝ်း ဢွၼ်ဢဝ်ၵႂႃႇထိုင်တီႈပႃႇႁဵဝ်ႈ။ ရုပ်ႈတင်းလၢႆ ပဵၼ်သီၼင်ႇသီၼူၵ်ႉၵႃၶူဝ် ၸိုဝ်ႈသဵင်တင်းလၢႆ ႁၢႆလၢႆၵႂႃႇၼႂ်းလူမ်း ပဵၼ်တီႈသုတ်းသဵင်ႈၶွင်ၵူႈၸိူဝ်ႉၵူႈလွင်ႈ တင်းသဵင်ႈ ၼင်ႇၼႆ။ ၶူဝ်းၶွင်ငိုၼ်းၶမ်းတင်းသဵင်ႈ ပိၼ်ႇလၢႆႈ ပဵၼ်ၶွင်ၵူၼ်းတၢင်ႇၵေႃႉ မီးလွင်ႈပဵင်းပေႃးၸႂ် မီးလွင်ႈႁူင်ၶႅၼ် မီးလွင်ႈႁႄႉၵင်ႈ ၼႂ်းၶူဝ်းၶွင်တင်းသဵင်ႈၸိူဝ်းၼၼ်ႉ လူၺ်ႈလွင်ႈယိုတ်းမၼ်ႈပၼ်ႈၵႅၼ်ႇ ဢမ်ႇမေႃပွႆႇဝၢင်း ပဵၼ်မိူၼ်ၼင်ႇၽူႈႁၢပ်ႇဝႆႉၶွင်ၼၵ်း ပဵင်းပေႃးၸႂ်ယူႇၼႂ်းၶူဝ်းၶွင်ၸိူဝ်းၼၼ်ႉ။